ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇ PNO ၸႂ်ႉၵူၼ်းပၢႆႈၽေးသိုၵ်း ပွၵ်ႈၶိုၼ်းႁိူၼ်းယဝ်ႉ ၵဵပ်းငိုၼ်းႁူဝ်သႅၼ်ပျႃး ၼႂ်းၸႄႈဝဵင်းပၢင်လွင်း။ ၶႄႇၵူဝ်းၵၢင်ႉ တီႈၼွၵ်ႈဝဵင်းလႃႈသဵဝ်ႈ ဢမ်ႇပၼ်တေႃႉတၢင်ႇၶူဝ်းၵုၼ်ႇ ၵႂႃႇတၢင်းဝဵင်းၼမ်ႉတူႈ။ ပလိၵ်ႈသိုၵ်းမၢၼ်ႈ ၼင်ႇၵၼ်ႁႅမ်ၵၼ်တၢႆ တီႈဝဵင်းတႃႈၵုင်ႈ။ သိုၵ်းဢမေႇရိၵၢၼ်ႇ ပႆႇၵိုတ်းလွင်ႈယိုဝ်းတိုၵ်းဢီႇရၢၼ်း တေသိုပ်ႇႁႅတ်ႉႁၢမ်ႈဝႆႉ ႁိူဝ်းတေႃႉတၢင်ႇၼမ်ႉမၼ်းမဵၼ်။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းမိူင်းၵဵင်းတုင် ၸတ်းဝၼ်းၶဝ်ႈၵၢတ်ႇၵဝ်ႇ ထူၼ်ႈထိုင် 639 ပီ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ပျီႇတူႉၸိတ်ႉပဢူဝ်း PNO လွၵ်ႇငိုတ်ႈတဵၵ်းၸႂ်ႉႁႂ်ႈၵူၼ်းပၢႆႈၽေးသိုၵ်း ဝၢၼ်ႈၼမ်ႉတူၵ်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ပွၵ်ႈယူႇၶိုၼ်းႁိူၼ်းယေးယဝ်ႉ ၵဵပ်းငိုၼ်းၼပ်ႉႁူဝ်သႅၼ်ပျႃး ဝႃႈၼႆ။ ၼႂ်းႁူဝ်လိူၼ်ထူၼ်ႈ 3 ၼႆႉ ၵူၼ်းပၢႆႈၽေးသိုၵ်း ၸိူဝ်းယူႇသဝ်းဝႆႉ ၼႂ်းၸႄႈဝဵင်းပၢင်လွင်း လႄႈ ၼႂ်းၼွင်ႁၢႆးယႃႈၵမ်ႈၽွင်ႈ ပျီႇတူႉၸိတ်ႉပဢူဝ်း PNO တဵၵ်းၸႂ်ႉပွၵ်ႈယူႇႁိူၼ်းၽႂ်မၼ်းၶိုၼ်း လွၵ်ႇငိုတ်ႈပႃးဝႃႈ သင်ဢမ်ႇပွၵ်ႈမိူဝ်း တေယိုတ်းဢဝ်ႁိူၼ်းယေးတီႈယူႇ ဝႃႈၼႆ။ လိူဝ်သေၼၼ်ႉ တွၼ်ႈတႃႇၵမ်ႉထႅမ် ၸုမ်းပျီႇတူႉၸိတ်ႉပဢူဝ်းၼႆႉသေ ၵူၼ်းပၢႆႈၽေးသိုၵ်း ၸိူဝ်းပွၵ်ႈမိူဝ်းယူႇႁိူၼ်းၶိုၼ်းၼၼ်ႉ လႆႈသႂ်ႇငိုၼ်း ၼိုင်ႈႁိူၼ်းလႂ် 500,000 ပျႃး ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ယၢပ်ႇၽိုတ်ႇ ႁႃၵိၼ်လဵင်ႉတွင်ႉ။ ဢၼ်ပျီႇတူႉၸိတ်ႉပဢူဝ်း ၵဵပ်းၶွၼ်ႇၵဵပ်းငိုၼ်း ၵူၼ်းပၢႆႈၽေးသိုၵ်း ၸိူဝ်းပွၵ်ႈယူႇႁိူၼ်းၶိုၼ်းၼၼ်ႉ ပဵၼ်တင်းဝၢၼ်ႈသွင်ပျွင်း၊ လူင်ပႅၼ်ႇ၊ ၵေႃမႆႉသၢင်း၊ ဝၢၼ်ႈၼမ်ႉၼဵင်ႈ လႄႈ ဝၢၼ်ႈၼမ်ႉတူၵ်း ၸဵမ်ၸိူဝ်းၼႆႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ ၼွၵ်ႈလိူဝ်ၵဵပ်းၶွၼ်ႇၵဵပ်းငိုၼ်းယဝ်ႉ ပျီႇတူႉၸိတ်ႉပဢူဝ်း တဵၵ်းၸႂ်ႉၵူၼ်းပိုၼ်ႉတီႈ ပၼ်ႇပုတ်ႈၵၼ် သူင်ႇႁေႃႇၶဝ်ႈႁေႃႇၽၵ်းပၼ်ၼႆႉ ႁိုင်မႃးၶၢဝ်းတၢင်းၸမ် 5 လိူၼ်ယဝ်ႉ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၸုမ်းႁဝ်းၶႃႈ ၶတ်းၸႂ်ၵပ်းသိုပ်ႇတီႈ ၽူႈၶၢၼ်ပၢၵ်ႇ ပျီႇတူႉၸိတ်ႉပဢူဝ်း PNO ယူႇသေတႃႉ ၵပ်းသိုပ်ႇဢမ်ႇလႆႈ။ သိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈၽဵဝ်ႈမူၺ်ႉ ၸုမ်းလွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၸႃးၽႅၼ်ႉၼႆသေ ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းၵျွၵ်ႉမႄးသေ လႆႈပဵၼ်ပၢင်တိုၵ်းၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး SSPP ဝႃႈၼႆ။ မိူဝ်ႈဝႃးဝၼ်းထီႉ 11 လိူၼ်ထူၼ်ႈ 3 ၶၢဝ်းယၢမ်းၵၢင်ၼႂ် 11 မူင်းပၢႆ သိုၵ်းမၢၼ်ႈႁႅၼ်းသိုၵ်းမွၵ်ႈ 100 ထူဝ်းသိုၵ်းၶဝ်ႈၼႂ်းၼႃႈတီႈ SSPP ႁိမ်းဝၢၼ်ႈပုင်ႇဝူဝ်း ၸႄႈဝဵင်းၵျွၵ်ႉမႄးသေ သွင်ၽၢႆႇလႆႈပိုတ်းယိုဝ်းၵၼ် ႁိုင်မွၵ်ႈ 1 ၸူဝ်ႈမူင်းပၢႆ။ လွင်ႈမၢတ်ႇၸဵပ်းလူႉတၢႆ ႁူဝ်ယွႆႈတႅတ်ႈတေႃးတႄႉ ဢမ်ႇလႆႈႁူႉၸွမ်း။ မိူဝ်ႈလိူၼ်ထူၼ်ႈ 11 ပီၵၢႆၵေႃႈ သိုၵ်းမၢၼ်ႈၼႄၶေႃႈဢၢင်ႈၽဵဝ်ႈမူၺ်ႉ ၸုမ်းၸႃးၽႅၼ်ႉၼႆသေ ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းၵျွၵ်ႉမႄး လႆႈပဵၼ်ပၢင်တိုၵ်းၵၼ်တင်း ပႃႇတီႇမႂ်ႇသုင်ၸိုင်ႈတႆး SSPP။ ဝၢႆးၼၼ်ႉ သိုၵ်းမၢၼ်ႈပိုၼ်ၶၢဝ်ႇဢွၵ်ႇမႃး တီႉၺွပ်းလႆႈၸုမ်းၸႃးၽႅၼ်ႉ လႄႈ ၶိူင်ႈၸႂ်ႉၶူဝ်းတိုဝ်းတင်းၼမ် ၼႂ်းၵၢၼ်လွၵ်ႇလႅၼ်ၵိၼ်ငိုၼ်းဢွၼ်ႊလၢႆႊ ၼႂ်းၸႄႈဝဵင်းၵျွၵ်ႉမႄး ဝႃႈၼႆ။ ၼႂ်းဝူင်ႈဝၢင်းၼႆႉ ၶႄႇၵူဝ်းၵၢင်ႉ MNDAA ႁႄႉႁၢမ်ႈဢမ်ႇပၼ်ၵူၼ်းမိူင်း တေႃႉၶူဝ်းၵုၼ်ႇ လုၵ်ႉတၢင်းလႃႈသဵဝ်ႈ ၵႂႃႇတၢင်းဝဵင်းၼမ်ႉတူႈ ႁဵတ်းႁႂ်ႈလူတ်ႉၵႃးတၢင်ႇၶူဝ်းၵုၼ်ႇ ၵိုတ်းၶမ်ဝႆႉတင်းၼမ်။ ၶႄႇၵူဝ်းၵၢင်ႉ တင်ႈၵဵတ်ႉလၢၼ်ႇ ႁႄႉႁၢမ်ႈဝႆႉတီႈဝၢၼ်ႈဢီႇၼၢႆး ၼွၵ်ႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ပိူင်ယႂ်ႇမၼ်း ႁႄႉႁၢမ်ႈလူတ်ႉၵႃးတၢင်ႇၶူဝ်းၵုၼ်ႇ ဢၼ်တေၵႂႃႇတၢင်းဝဵင်းၼမ်ႉတူႈ ၼႂ်းၼႃႈတီႈသိုၵ်းတဢၢင်း TNLA ၽွင်းငမ်း။ လူတ်ႉၵႃးဢၼ်ၵိုတ်းၶမ် မီးဝႆႉၼပ်ႉႁူဝ်သိပ်းလမ်း ၵမ်ႈၽွင်ႈလႆႈဝၢႆႇႁူဝ်ပွၵ်ႈၶိုၼ်းတၢင်းၵဝ်ႇ ဝႃႈၼႆ။ မိူဝ်ႈၼႆႉ တီႈဝဵင်းသႅၼ်ဝီၼႆႉၵေႃႈ ၶႄႇၵူဝ်းၵၢင်ႉ ဢမ်ႇပၼ်လူတ်ႉၵႃးတၢင်ႇၶူဝ်းၵုၼ်ႇ ၵႂႃႇတၢင်းဝဵင်းၵူတ်ႉၶၢႆ။ မိူဝ်ႈဝႃးဝၼ်းထီႉ 10 လိူၼ်ထူၼ်ႈ 3 ယၢမ်းၵၢင်ၼႂ် လူတ်ႉၵႃးတၢင်ႇၶူဝ်းၵုၼ်ႇ ၵမ်ႈၽွင်ႈ လတ်းပူၼ်ႉၵႂႃႇလႆႈယူႇသေတႃႉ ယၢမ်းလဵဝ် ၶႄႇၵူဝ်းၵၢင်ႉ ပိၵ်ႉဢိုတ်းဝႆႉမိူၼ်ၵဝ်ႇၶိုၼ်း။ ၸဵမ်မိူဝ်ႈဝၼ်းထီႉ 13 လိူၼ်ပူၼ်ႉမႃးၼႆႉ ၶႄႇၵူဝ်းၵၢင်ႉ တင်းသိုၵ်းတဢၢင်း ပဵၼ်ပၼ်ႁႃၵၼ် လွင်ႈပူတ်းဢွၵ်ႇၵွင်ႈထၢႆႇ CCTV ၼႂ်းဝဵင်းၵူတ်ႉၶၢႆ ထိုင်တီႈလၵ်ႉၵွင်ႈယိုဝ်းပႃး တေႃႇထိုင်ယၢမ်းလဵဝ် ႁိုင်ၶၢဝ်းတၢင်းၸမ်တဵမ်လိူၼ်ယဝ်ႉသေတႃႉ သွင်ၽၢႆႇတိုၵ်ႉသိုပ်ႇၶဵင်ႈၶႅင်တေႃႇၵၼ်ဝႆႉ ၵူၼ်းမိူင်းပိုၼ်ႉတီႈၵေႃႈ ယၢပ်ႇၽိုတ်ႇတႃႇတေႁႃၵိၼ်လဵင်ႉတွင်ႉ။ ပလိၵ်ႈမၢၼ်ႈ ၽၢႆႇႁူမ်ႇလူမ်ႈဝဵင်း လႄႈ ၽူႈမီးၸၼ်ႉသိုၵ်းမၢၼ်ႈ ႁွင်ႈၵၢၼ်ၽၢႆႇၵူတ်ႇထတ်း ပဵၼ်ပၼ်ႁႃၽိတ်းမေႃးၵၼ် ထိုင်တီႈႁေႃႈၵႃးၽႃႇသႂ်ႇပလိၵ်ႈမၢၼ်ႈ တၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ၶၢဝ်းယၢမ်းၵၢင်ၶမ်ႈ မွၵ်ႈ 10 မူင်း။ ဝၼ်းၼၼ်ႉ ၵၢင်ၶမ်ႈ ၸုမ်းဢွင်ႇလႄး ဢၼ်ၸိုဝ်ႈလိုဝ်းလင်ဝႃႈ ပဵၼ်ၸုမ်းၵူၼ်းႁၢႆႉ လႄႈ ၸုမ်းပလိၵ်ႈမၢၼ်ႈ သႃႉတူင်းလူင်း ၽိတ်းမေႃးၵၼ် တီႈၼႂ်းဝဵင်းမႂ်ႇ သူၺ်ႇပဝ်ႉၵႅၼ်ႇ တိူင်းယၢင်ႇၵုင်ႈ။ ၽွင်းမိူဝ်ႈပလိၵ်ႈၽၢႆႇႁူမ်ႇလူမ်ႈ လဵပ်ႈယၢမ်းမႃးထိုင်တီႈၼၼ်ႈ လႆႈထဵင်မေႃးၵၼ်တင်းပလိၵ်ႈမၢၼ်ႈ သႃႉတူင်းလူင်း။ ၽၢႆႇၸုမ်းပလိၵ်ႈမၢၼ်ႈ သႃႉတူင်းလူင်း ဢမ်ႇႁၢၼ်ႉၸႂ်သေ ႁေႃႈၵႃးၽႃႇသႂ်ႇပလိၵ်ႈၽၢႆႇႁူမ်ႇလူမ်ႈသီႇၵေႃႉ။ လိူဝ်ၼၼ်ႉ ဢဝ်ၶွၼ်ႉလဵၵ်း ပေႃႉထုပ်ႉထႅင်ႈပလိၵ်ႈမၢၼ်ႈ ၸိူဝ်းလူမ်ႉထူဝႆႉၼိူဝ်တၢင်းလႄႈ ႁဵတ်းႁႂ်ႈပလိၵ်ႈတၢႆသွင်ၵေႃႉ မၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉ ဝႃႈၼႆ။ ၼႂ်းဝဵင်းလူင်တႃႈၵုင်ႈၼႆႉ သိုၵ်းမၢၼ်ႈ ပလိၵ်ႈမၢၼ်ႈ ၼႄၶေႃႈဢၢင်ႈ ဢဝ်ႁူမ်ႇလူမ်ႈပိုၼ်ႉတီႈၼႆသေ ၵႆႉၵူတ်ႇထတ်းတီႉၺွပ်းၵူၼ်းၼုမ်ႇ သူင်ႇၽိုၵ်းၵၢၼ်သိုၵ်း။ ၽၢႆႇၼိုင်ႈသမ်ႉ ႁၢၼ်ႉၶၢႆၶမ်း ၵႄႈၺႃးၸူၼ်သေတႃႉ ပလိၵ်ႈသိုၵ်းမၢၼ်ႈ ဢမ်ႇဢဝ်ပုၼ်ႈၽွၼ်းတီႉၺွပ်းလႆႈႁႂ်ႈထိုင်တီႈ ႁဵတ်းႁႂ်ႈၵူၼ်းမိူင်း ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆ။ ႁႅင်းထၢတ်ႈသၽႃႇဝ ဢၼ်ဢွၵ်ႇတီႈၼႂ်းမိူင်းမၢၼ်ႈ မွၵ်ႈ 98% ၼႆႉ ပဵၼ်ဢၼ်လႆႈမႃးတီႈၾင်ၼမ်ႉလိုၵ်ႉ ၼႂ်းၼမ်ႉပၢင်ႇလၢႆႇမိူင်းမၢၼ်ႈ။ ၼႂ်းႁႅင်းထၢတ်ႈဢၼ်ဢွၵ်ႇတီႈၾင်ၼမ်ႉမိူင်းမၢၼ်ႈ သီႇပုၼ်ႈၼၼ်ႉ တႃႇသၢမ်ပုၼ်ႈ သူင်ႇၶၢႆၼွၵ်ႈမိူင်းသေ ဢဝ်ဝႆႉၸႂ်ႉတီႈၼႂ်းမိူင်းမၢၼ်ႈၼႆႉ မီးတႃႇၼိုင်ႈပုၼ်ႈၵူၺ်း။ ၶူင်းၵၢၼ်ၾင်ၼမ်ႉလိုၵ်ႉ ၼႂ်းၼႃႈၼမ်ႉပၢင်ႇလၢႆႇမိူင်းမၢၼ်ႈ ဢၼ်ၸုမ်းႁႅင်းထၢတ်ႈသၽႃႇဝ လႄႈ ၼမ်ႉမၼ်းမိၼ်မိူင်းမၢၼ်ႈ MOGE ႁူမ်ႈၵၼ်တင်းၶွမ်ႇပၼီႇသုၼ်ႇလဵဝ် ၼႂ်းမိူင်းၼွၵ်ႈမိူင်းသေ ႁဵတ်းသၢင်ႈဝႆႉၼၼ်ႉ တင်းမူတ်းမီးယူႇၸဵတ်းတီႈ။ ၵူၺ်းၵႃႈ ဢၼ်ႁဵတ်းဢွၵ်ႇႁႅင်းထၢတ်ႈသၽႃႇဝ လႄႈ ၼမ်ႉမၼ်းမိၼ်ဝႆႉယူႇယၢမ်းလဵဝ်ၼႆႉသမ်ႉ မီးယူႇသီႇတီႈ ပဵၼ်တီႈၶူင်းၵၢၼ် ရတၼႃႇ ယတၵုၼ်ႇ ၸေႃးတိၵ လႄႈ သူၺ်ႇ ၸဵမ်ၸိူဝ်းၼႆႉ။ လူႉတီႈၶူင်းၵၢၼ်လူင်သီႇဢၼ်ၼၼ်ႉသေ ၼိုင်ႈဝၼ်းႁဵတ်းဢွၵ်ႇပၼ်ႁႅင်းထၢတ်ႈသၽႃႇဝ 1,300 လၢၼ်ႉပၢႆ။ ၼႂ်းၼၼ်ႉ တႃႇ 1,000 ပၢႆၼႆႉ ဢဝ်သူင်ႇၶၢႆၼွၵ်ႈမိူင်း၊ တႃႇ 300 ပၢႆၼႆႉသမ်ႉ ဢဝ်ၸႂ်ႉတိုဝ်းၼႂ်းမိူင်း။ ႁႅင်းထၢတ်ႈဢၼ်ဢွၵ်ႇတီႈၶူင်းၵၢၼ်သူၺ်ႇၼၼ်ႉ ပိူင်လူင်ဢဝ်သူင်ႇၶၢႆပၼ်မိူင်းၶႄႇ၊ ႁႅင်းထၢတ်ႈဢၼ်ဢွၵ်ႇတီႈၶူင်းၵၢၼ်ၸေႃးတိၵ ရတၼႃႇလႄႈ ယတၵုၼ်ႇ ၸိူဝ်းၼႆႉသမ်ႉ သူင်ႇၶၢႆပၼ်တီႈမိူင်းထႆး။ ႁႅင်းၾႆးၾႃႉဢၼ်မိူင်းထႆးလူဝ်ႇၸႂ်ႉတိုဝ်း မွၵ်ႈ 14% ၼၼ်ႉ လႆႈၸႂ်ႉဝႆႉတီႈၶူင်းၵၢၼ်လူင်သၢမ်ဢၼ်ၼႆႉ။ ႁႅင်းထၢတ်ႈသၽႃႇဝ ဢၼ်ႁဵတ်းဢွၵ်ႇလႆႈမႃးတီႈ ၼႃႈၼမ်ႉပၢင်ႇလႄႈ မိူင်းမၢၼ်ႈၼႆႉ သိုၵ်းမၢၼ်ႈဢမ်ႇၸတ်းၵၢၼ်ပၼ်ႁႂ်ႈၵူၼ်းမိူင်းလႆႈၸႂ်ႉတိုဝ်းၵုမ်ႇထူၼ်ႈ တေႃႉသူင်ႇၶၢႆပၼ်ၼွၵ်ႈမိူင်းသေ ႁႃငိုၼ်းၶဝ်ႈဝႆႉၵူၺ်း။ လွင်ႈၶုတ်းဢဝ်ၶူဝ်းၶွင်သၽႃႇဝ ၼႂ်းၼမ်ႉတႂ်ႈလိၼ်သေ ၸႂ်ႉတိုဝ်းၼႆႉ မီးလွင်ႈမၵ်းတတ်းဝႆႉ ၸၢင်ႈမေႃမူတ်းသဵင်ႈ။ ႁႅင်းထၢတ်ႈသၽႃႇဝ ဢၼ်ႁဵတ်းဢွၵ်ႇတီႈၾင်ႇၼမ်ႉပၢင်ႇလၢႆႇမိူင်းမၢၼ်ႈၼႆႉ ႁိုင်မႃးၶၢဝ်းတၢင်း 20 ပီပၢႆယဝ်ႉ။ သင်ၶၢဝ်းယၢမ်းႁိုင်ဝႃႈၼႆၸိုင် လွင်ႈႁဵတ်းဢွၵ်ႇႁႅင်းထၢတ်ႈၼႆႉၵေႃႈ တေလူတ်းယွမ်းမႃး။ ၵွပ်ႈၼၼ်လႄႈ ၼင်ႇႁိုဝ်တေတိူဝ်းႁဵတ်းဢွၵ်ႇႁႅင်းထၢတ်ႈလႆႈၼမ်ၼၼ်ႉ သိုၵ်းမၢၼ်ႈလႆႈၸႂ်ႉလွၵ်းလၢႆးသေ ၶူၼ်ႉသွၵ်ႈႁႃဝႆႉယူႇ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ ႁႃႁၼ်ဝႆႉ ဢွင်ႈတီႈတေႁဵတ်းဢွၵ်ႇလႆႈႁႅင်းထၢတ်ႈသၽႃႇဝထႅင်ႈတီႈၼိုင်ႈ ၼႂ်းၶၢဝ်းတၢင်း 2 ပီၼႆႉ တေတႄႇၶုတ်းဢဝ်ယဝ်ႉဝႃႈၼႆ။ ဝၼ်းထီႉ 5 လိူၼ်ထူၼ်ႈ 3 ပီ 2026 သိုၵ်းမၢၼ်ႈဢဝ်ဢဵၼ်ႁႅင်းသိုၵ်း ၶဝ်ႈၼႂ်းဝဵင်းၺွင်ႇလေးပဵၼ်ႇ တိူင်းပႃႇၵိူဝ်သေ ပိုတ်းယိုဝ်းၽဝ်ႁိူၼ်းယေးယဝ်ႉ တီႉဢဝ်ၵူၼ်းဝၢၼ်ႈၵႂႃႇ ပဵၼ်ႁူဝ်ႉႁႄႈသၢႆသိုၵ်းၶဝ် 300 ပၢႆ။ သိုၵ်းၵႅတ်ႇၶႄၵူၼ်းမိူင်း ၶိုၼ်းလိုပ်ႈလမ်းပိုတ်းယိုဝ်းသိုၵ်းမၢၼ်ႈသေ ၵႅတ်ႇၶႄၸွႆႈဢဝ်ၵူၼ်းမိူင်းၼၼ်ႉ လႆႈၶိုၼ်းတင်းမူတ်း။ သိုၵ်းတင်းသွင်ၽၢႆႇ မီးလွင်ႈမၢတ်ႇၸဵပ်းလူႉတၢႆတင်းၼမ်ဝႃႈၼႆ။ သိုၵ်းမၢၼ်ႈ တပ်ႉမ 77 ဢဵၼ်ႁႅင်း 100 ပၢႆ ၸႅၵ်ႇႁဵတ်းသၢႆသိုၵ်းသီႇသၢႆသေ ၶဝ်ႈၼႂ်းဝၢၼ်ႈၵျွင်းၵူင်း ၶယုၵူင်း လႄႈ ယေႇတူၺ်းၵူင်း ၼႂ်းၸႄႈဝဵင်းၺွင်ႇလေးပဵၼ်ႇ ပိုတ်းယိုဝ်းၵွင်ႈလူင်သေ ၽဝ်ႁိူၼ်းယေးၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းလူႉတၢႆ 40 ပၢႆ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇလဵၵ်ႉသၢမ်ၵေႃႉ မႄႈမၢၼ်းၵေႃႉၼိုင်ႈ ဢိၵ်ႇပႃးၵူၼ်းထဝ်ႈဢႃႇယုယႂ်ႇတင်းၼမ်ဝႃႈၼႆ။ ၵူၼ်းဝၢၼ်ႈဢၼ်လိူဝ် 300 ပၢႆၼၼ်ႉသမ်ႉ သိုၵ်းမၢၼ်ႈႁွင်ႉၵႂႃႇၸွမ်းသၢႆသိုၵ်းၶဝ် ဢဝ်ႁဵတ်းႁူဝ်ႉႁႄႉတၢႆတၢင်သိုၵ်းၶဝ်ၼႆ သိုၵ်း PDF တေႃႇဝဵၼ်းတၢင်းတႅတ်ႈယဵၼ် ပိုၼ်ၶၢဝ်ႇဝႆႉၼင်ႇၼႆ။ ၼႂ်းၶေႃႈပိုၼ်ၶၢဝ်ႇၼၼ်ႉ ပႃးဝႆႉဝႃႈ ၽွင်းသိုၵ်းမၢၼ်ႈတီႉၺွပ်းၵူၼ်းဝၢၼ်ႈၵႂႃႇၼၼ်ႉ သိုၵ်းၵႅတ်ႇၶႄၵူၼ်းမိူင်း တပ်ႉၵွင် တပ်ႉၸုမ်း တႆးတိူင်းသိုၵ်းပႃႇၵိူဝ် တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA ၶဝ် ႁူမ်ႈဢဵၼ်ႁႅင်းၵၼ်သေ တင်ႈၸိုဝ်ႈဝႃႈ ပၢင်တိုၵ်းၽႅၼ်ယၼ်သိုၵ်း ၸွႆႈၵူၼ်းမိူင်းၼႆသေ ပႂ်ႉယိုဝ်းသိုၵ်းမၢၼ်ႈ ၸွႆႈထႅမ်ဢဝ်ၵူၼ်းဝၢၼ်ႈၼၼ်ႉ ၶိုၼ်းပွၵ်ႈမႃးၶိုၼ်းလႆႈတင်းမူတ်း။ ၵူၺ်းၵႃႈ ၽၢႆႇတပ်ႉသိုၵ်းၵႅတ်ႇၶႄၵူၼ်းမိူင်း တူၵ်းသုမ်း 11 ၵေႃႉ၊ ၽၢႆႇသိုၵ်းမၢၼ်ႈတၢႆ 10 ပၢႆ မၢတ်ႇၸဵပ်းထႅင်ႈ 20 ပၢႆဝႃႈၼႆ။ ယၢမ်းလဵဝ် တႃႇလွင်ႈလွတ်ႈၽေးၵူၼ်းမိူင်းၼၼ်ႉ သိုၵ်းၵႅတ်ႇၶႄၵူၼ်းမိူင်း လႆႈႁူမ်ႈၵၼ်တင်း ၵၢင်ႉၵႄႇဝၢၼ်ႈဢိူင်ႇသေ တိုၵ်ႉၽႅၼ်ၵၢၼ်ဝႆႉယူႇၼႆ ၽၢႆႇတၢင်း NUG ၵေႃႈ ပိုၼ်ၶၢဝ်ႇဝႆႉၼင်ႇၼႆ။ သုၼ်လဵပ်ႈႁဵၼ်းလွင်ႈၵူႈမိူင်းမိူင်းလႄႈ မႁႃႇပျူႇႁႃႇ CSIS ၶႃႈလၢမ်းဝႃႈ ၼႂ်းပၢင်တိုၵ်းတီႈမိူင်းဢီႇရၢၼ်ႇၼၼ်ႉ 1 ဝၼ်းလႂ် ဢမေႇရိၵၢၼ်ႇ ၸႂ်ႉၸၢႆႇငိုၼ်းၵႂႃႇမွၵ်ႈ 891 လၢၼ်ႉတေႃႇလႃႇ။ ၼႂ်းဝၼ်းပၢင်တိုၵ်း ၶၢဝ်းတၢင်း 4 ဝၼ်းၵူၺ်း သဵင်ႈၵႂႃႇငိုၼ်းယူႇမွၵ်ႈ 3.7 ပီႇလီႇယၼ်ႇ ဢမေႇရိၵၢၼ်ႇတေႃႇလႃႇ ဝႃႈၼႆဝႆႉ။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈၸႂ်ႉၸၢႆႇၽႅၼ်ၵၢၼ်သိုၵ်း တီႈမိူင်းဢီႇရၢၼ်ႇၼၼ်ႉသေ ငဝ်းငုၼ်းသိုၵ်း ပႅၼ်ႇတႃႇၵွၼ်ႇ မိူင်းဢမေႇရိၵၢၼ်ႇတႄႉ ဢမ်ႇပိုၼ်ၽၢဝ်ႇလၢတ်ႈဝႆႉတႅတ်ႈတေႃး။ ၸုမ်း CSIS လၢတ်ႈဝႃႈ ၼႂ်းပၢင်တိုၵ်းတီႈမိူင်းဢီႇရၢၼ်ႇၼၼ်ႉ ဢမေႇရိၵၢၼ်ႇ လႆႈယိုဝ်းမၢၵ်ႇၼူၾႆးၵႂႃႇ ဢၼ်မႅၼ်ႈယမ်ပဝ်ႉမၢႆၼၼ်ႉ တင်းမူတ်း 2000 ၵမ်း။ ၼႂ်းၼၼ်ႉ မၢၵ်ႇၼူၾႆး ထွမ်ႇႁွၵ်ႉ ၼိုင်ႈလုၵ်ႈၼႆႉ ၵႃႈၶၼ်မီး ဢမေႇရိၵၢၼ်ႇတေႃႇလႃႇ 2 လၢၼ်ႉပၢႆ။ လႆႈယိုဝ်းၵႂႃႇလၢႆလုၵ်ႈ ဢၼ်ဝႃႈၼၼ်ႉတႄႉ ဢမ်ႇပႆႇလႆႈႁူႉတႅတ်ႈတေႃး။ လိူဝ်သေၼၼ်ႉ ႁိူဝ်းမိၼ်တိုၵ်းသႅၼ်း F-15 မိူင်းဢမေႇရိၵၢၼ်ႇ ဢၼ်ၺႃးမိူင်းၶူဝ်ႇဝဵတ်ႉ ယိုဝ်းတူၵ်းၼၼ်ႉတႄႉ ၼိုင်ႈလမ်းလႂ် ၵႃႈၶၼ်မီးယူႇမွၵ်ႈ 31 လၢၼ်ႉတေႃႇလႃႇ ဝႃႈၼႆ။ လွင်ႈၵိုင်ႉၵၢင်ႉ သူင်ႇဢဵၼ်ႁႅင်းတပ်ႉသိုၵ်းၵႂႃႇ ၼႂ်းပိုၼ်ႉတီႈပဵၼ်ပၢင်တိုၵ်းၼၼ်ႉၼႆၵေႃႈ လႆႈသဵင်ႈၵႃႈၸႂ်ႉၸၢႆႇၼမ်ႁႅင်း။ ဝၢႆးသေပဵၼ်ပၢင်တိုၵ်းၵၼ်ယဝ်ႉ ဢမ်ႇႁိုင် ၸွမ်ၸိုင်ႈ တေႃႇၼႄႇ ထရမ်ႉ လႆႈသူင်ႇဢဵၼ်ႁႅင်းၵူၼ်းသိုၵ်းယူႇမွၵ်ႈ 50,000 ၵေႃႉ၊ ႁိူဝ်းမိၼ်တိုၵ်း 200 လမ်းလႄႈ ႁိူဝ်းၾၢႆႇတမ်းၼမ်ႉ 12 လမ်း ပႃးႁိူဝ်းတေႃႉတၢင်ႇႁိူဝ်းမိၼ်သွင်လမ်း ၵႂႃႇထႅမ်ႁႅင်းၵႂႃႇၼႂ်းပိုၼ်ႉတီႈပဵၼ်ပၢင်တိုၵ်းၼၼ်ႉ။ ဝၢႆးလင်ပၢင်တိုၵ်းႁိုင်မႃးလၢႆဝၼ်းၼႆႉ ဢမေႇရိၵၢၼ်ႇ လႅၵ်ႈလၢႆႈၸႂ်ႉတိုဝ်းမႃး မၢၵ်ႇမိုဝ်းၸိုၼ်းယၢမ်း ၸိူဝ်းၵႃႈၶၼ်ထုၵ်ႇ။ ၾၢႆႇမိူင်းဢီႇရၢၼ်ႇၼႆႉၵေႃႈ လွင်ႈယိုဝ်းမၢၵ်ႇၼူၾႆးၼႆႉ ယွမ်းဢေႇၵႂႃႇ။ လွင်ႈၼႆႉ တေၸၢင်ႈႁဵတ်းႁႂ်ႈ ၵႃႈၸႂ်ႉၸၢႆႇယွမ်းလူင်းၵႂႃႇ ဝႃႈၼႆ။ ၵူၺ်းၵႃႈ ၵႃႈၸႂ်ႉၸၢႆႇၾၢႆႇၵၢၼ်သိုၵ်း ဢၼ်တေသဵင်ႈၵႂႃႇထႅင်ႈၼၼ်ႉ ပိူင်လူင် တေဢိင်ၼိူဝ်လွင်ႈႁၢဝ်ႈႁႅင်းၽႅၼ်ၵၢၼ်တိုၵ်းလႄႈ လွင်ႈမိူင်းဢီႇရၢၼ်ႇ တေႁဵတ်းႁိုဝ်တုမ်ႉတွပ်ႇၶိုၼ်းၼၼ်ႉၵူၺ်း ဝႃႈၼႆ။ ဝၼ်းထီႉ 10 လိူၼ်ထူၼ်ႈ 3 ပီ 2026 မိူဝ်ႈဝႃး ၼႂ်းပၢင်ၵုမ်သၽႃးၸိုင်ႈထႆး ဢုပ်ႇဢူဝ်းတူၵ်းလူင်းၵၼ် တႃႇတေၵႄႈလိတ်ႈပၼ်ႁႃ ၵႃႈၶၼ်ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈသုင်ႁႅင်းလႄႈ လူတ်းယွမ်းၵၢၼ်ၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆသေ မၵ်းမၼ်ႈၵႂႃႇဝႃႈ ႁႂ်ႈၽူႈႁၢပ်ႇၵၢၼ် ၸိူဝ်းယူႇတႂ်ႈလုမ်းလူင်ပွင်ၸိုင်ႈမိူင်းထႆးတင်းသဵင်ႈ ယူႇႁိူၼ်းႁဵတ်းၵၢၼ်ၵႂႃႇ ဝႃႈၼႆ။ ၼွၵ်ႈလိူဝ်ၼၼ်ႉ ႁႂ်ႈၵိုတ်းဝႆႉပႃး ၶၢဝ်းတၢင်းဢၼ်တေလႆႈၵႂႃႇၽိုၵ်း ၵႂႃႇလဵပ်ႈႁဵၼ်းၼွၵ်ႈမိူင်း တၢင်ႇဝၢၼ်ႈတၢင်ႇမိူင်း ၵမ်းၼိုင်ႈ ဝႃႈၼႆ။ ၵႅမ်ၽူႈၶၢၼ်ပၢၵ်ႇ တီႈလုမ်းသၽႃးမိူင်းထႆး လၢတ်ႈတီႈသိုဝ်ႇၶၢဝ်ႇဝႃႈ တီႈမိူင်းထႆးၼႆႉ 1 ဝၼ်းၸႂ်ႉၼမ်ႉမၼ်းၸၢၵ်ႈသဵင်ႈယူႇ 124 လၢၼ်ႉလီႇတႃႇ။ တေႃႇထိုင်ဝၼ်းထီႉ 5 ပူၼ်ႉမႃးၼႆႉ ၼမ်ႉမၼ်းတီႈမိူင်းထႆး တိုၵ်ႉမီးယူႇမွၵ်ႈ 9000 လီႇတႃႇ ဝႃႈၼႆ။ တွၼ်ႈတႃႇတေလူတ်းယွမ်းၸႂ်ႉတိုဝ်းၼမ်ႉမၼ်းၸၢၵ်ႈၼႆသေ ႁွင်ႈၵၢၼ်ၽၢႆႇႁႅင်းထၢတ်ႈၾႆးၾႃႉတႄႉ ပၼ်တၢင်းၶႆႈၸႂ်ဝႃႈ တီႈၼႂ်းႁွင်ႈႁဵတ်းၵၢၼ်ၼၼ်ႉ ႁႂ်ႈယွမ်းဢႄးၵူၼ်း ၵွၼ်ႇတေဢွၵ်ႇၼွၵ်ႈႁိူၼ်းၵေႃႈ ႁႂ်ႈဢိုတ်းၾႆးလႄႈ ၽတ်ႉလူမ်း ၵုမ်ႇပျူႇတႃႇ ႁႅင်းၾူင်း ၸိူဝ်းၼႆႉၵေႃႈ ႁႂ်ႈႁဵတ်းဝႆႉ ဢၼ်ၼႃႇၸီႇသေပႃးမူတ်း။ သင်တေၶိုၼ်ႈၸၼ်ႉသွင်ၸၼ်ႉသၢမ်ၵူၺ်းတႄႉ ႁႂ်ႈပႆၶိုၼ်ႈလူင်း။ ႁွင်ႈၵၢၼ်ဢၼ်ၸၢင်ႈယူႇႁိူၼ်းသေႁဵတ်းၵၢၼ်ၼၼ်ႉၵေႃႈ ႁႂ်ႈယူႇႁိူၼ်းၽႂ်မၼ်းသေႁဵတ်းၵၢၼ် ၸဵမ်ၸိူဝ်းၼႆႉ ဝႃႈၼႆ။ တပ်ႉသိုၵ်းမိူင်းဢီႇရၢၼ်ႇ လၢတ်ႈၵႂႃႇၼႂ်းဝၼ်းထီႉ 10 လိူၼ်ထူၼ်ႈ 3 မိူဝ်ႈဝႃးၼႆႉဝႃႈ သင်ဢမေႇရိၵၢၼ်ႇတင်းဢိတ်ႇသရေး ဢမ်ႇၵိုတ်းပၢင်တိုၵ်းသေ သိုပ်ႇတိုၵ်းတေႃးယူႇၼႆၸိုင် မိူင်းဢီႇရၢၼ်ႇ တိုၼ်းတေဢမ်ႇပၼ်ႁိူဝ်းတေႃႉတၢင်ႇၼမ်ႉမၼ်းမဵၼ် ၼႂ်းပိုၼ်ႉတီႈတႃဝၼ်းဢွၵ်ႇၵၢင် ဢွၵ်ႇၵႂႃႇသေဢိတ်း ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉၼႆႉၵေႃႈ တုမ်ႉတွပ်ႇဝႆႉဝႃႈ သင်ဝႃႈ မိူင်းဢီႇရၢၼ်း ပိၵ်ႉဢိုတ်း ႁႅတ်ႉႁၢမ်ႈပႅတ်ႈ လွင်ႈတေႃႉသူင်ႇႁႅင်းထၢတ်ႈၸိူဝ်းၼႆႉၼႆၸိုင် ဢမေႇရိၵၢၼ်ႇ တိုၼ်းတေတိုၵ်းတေႃးဢီႇရၢၼ်းၵႂႃႇ ႁၢဝ်ႈႁၢဝ်ႈႁႅင်းႁႅင်း ဝႃႈၼႆ။ ယၢမ်းလဵဝ် မိူင်းဢီႇရၢၼ်း သိုပ်ႇတိုၵ်းတေႃးသႂ်ႇၸိုင်ႈမိူင်း ၸိူဝ်းယူႇဝႆႉႁိမ်းၸမ်ဢၢဝ်ႇပၢင်ႇလၢႆႇ ၸိူဝ်းပဵၼ်မိူင်းဢူၺ်းလီၵၼ်တင်း ဢမေႇရိၵၢၼ်ႇ လႄႈ ဢိတ်ႇသရေးဝႆႉယူႇ မိူၼ်ၼင်ႇမိူင်းပႃႇရဵၼ်း လႄႈ လုမ်းၽွင်းတၢင် UAE ဢၼ်မီးၼႂ်းဝဵင်းဢႃႇပရိၵ်ႈ မိူင်းဢီႇရၢၵ်ႈပွတ်းႁွင်ႇၸိူဝ်းၼႆႉၵေႃႈ ၺႃးသိုၵ်းဢီႇရၢၼ်း တိုၵ်းတေႃးသႂ်ႇသေ ၾႆးမႆႈဝႆႉ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 3 ၼႆႉ ဢမေႇရိၵၢၼ်ႇၼႆႉၵေႃႈ ၸႂ်ႉတိုဝ်းႁိူဝ်းမိၼ်တိုၵ်း ႁိူဝ်းမိၼ်ပွႆႇမၢၵ်ႇၼမ်သုတ်းသေ တိုၵ်းတေႃးသႂ်ႇမိူင်းဢီႇရၢၼ်း။ ၽွင်းၼင်ႇၼႆ ဝလႃႇတီႇမီႇယႃႇ ပူႇတိၼ်ႇ ၸွမ်ၸဝ်ႈမိူင်းရတ်ႉသျႃး ယိုၼ်ႈမိုဝ်းတူၵ်းတၵ်းဝႆႉ တႃႇၶဝ်ႈၵႄႈၵၢင် လူတ်းယွမ်းပၼ်ႁႃလွင်ႈၶဵင်ႈၶႅင်။ ၵူၺ်းၵႃႈ ၶေႃႈယိုၼ်ႈမိုဝ်းၼႆႉ တိုၵ်ႉမီးဝႆႉၼိူဝ်ၽိူၼ်ၵူၺ်း ပႆႇမီးလွင်ႈတုမ်ႉတွပ်ႇလၢၵ်ႇလၢႆးသင် ဝႃႈၼႆ။ ႁိူဝ်ႉတူဝ်လႄႈႁိူဝ်ႉၸႂ် မၢင်လႂ်ဢွၵ်ႇၸႂ်ၶႂ်ႈယွမ်းၵၢၼ်ႉ ၵူၺ်းၵႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်း ၵုမ်းၸႂ်ႁႂ်ႈႁူႉၸၵ်းတူဝ်ၵဝ်ႇ တေႁဵတ်းသင်ႁႂ်ႈဝူၼ်ႉ ၶိုၼ်းၶူၼ်ႉတူၺ်းလွင်ႈလီ ထူပ်းပၼ်ႁႃလႄႈငဝ်းလၢႆးၸိူင်ႉႁိုဝ်ၵေႃႈယဝ်ႉ တင်ႈပဝ်ႉမၢႆတၢင်းယိူင်းဢၢၼ်းမႂ်ႇသေ ၶတ်းၸႂ်သႂ်ႇႁႅင်း သိုပ်ႇတေႃႇသူႈၵႂႃႇထႅင်ႈတႃႉ။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၵူၼ်းမိူင်းၵဵင်းတုင် ၸတ်းဝၼ်းၶဝ်ႈၵၢတ်ႇၵဝ်ႇ ထူၼ်ႈထိုင် 639 ပီ ၼႆၼၼ်ႉၶႃႈဢေႃႈ။ မိူင်းၵဵင်းတုင် ဢၼ်ၵူၼ်းပိုၼ်ႉတီႈဢွၵ်ႇသဵင်ဝႃႈ မိူင်းသဵင်းတုင်ၼႆႉ ၼိုင်ႈပီလႂ်ၼိုင်ႈပွၵ်ႈ မီးပွႆးၶဝ်ႈၵၢတ်ႇၵဝ်ႇ ဢမ်ႇၼၼ် ၵၢတ်ႇၸဝ်ႈၾႃႉ ႁဵတ်းၸွမ်းၼင်ႇၾိင်ႈၼင်ႇထုင်းမႃး ပၢၼ်သိုပ်ႇပၢၼ်။ ပိူင်လူင်ၵေႃႈ ႁႂ်ႈတႆးၸိူဝ်းမႃးလုၼ်ႈလင် ႁူႉၸၵ်းၶိူဝ်းၸဝ်ႈၵဝ်ႇဝႃႈ ယၢမ်ႈမီးၸဝ်ႈမီးၸွမ်မႃးႁင်းၶေႃ ႁႂ်ႈတွင်းဢွင်ႈတီႈ ဢၼ်တႆးယၢမ်ႈၵႃႉယၢမ်ႈၶၢႆမႃး ပၢၼ်သိုပ်ႇပၢၼ်ၼၼ်ႉၼႆသေ ၸတ်းပဵၼ်ဝၼ်းၶဝ်ႈၵၢတ်ႇၵဝ်ႇမႃးၵူႈပီ။ ပီ 2026 ၼႆႉ ဝၼ်းၵၢတ်ႇၵဝ်ႇႁိုဝ် ၵၢတ်ႇၸဝ်ႈၾႃႉ ၵိုၼ်းၶွၼ်ႈလီ ယွၼ်ႉဝႃႈ မီးပၢင်ၽွၼ်ႉၵႃႈၼႄပႃး ၾိင်ႈႁႆႇၾိင်ႈတိုင်ႈ ၾိင်ႈႁွင်ႉၵႂၢမ်းၵဝ်ႇ ဢၼ်ၵိုၵ်းမိူင်းၵဵင်းတုင်မႃးၼၼ်ႉပႃး ဝႃႈၼႆ။ လွင်ႈၼႆႉ ၸၢႆးသႂ်ၸိုၼ်းမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵၢတ်ႇၵဝ်ႇၵဵင်းတုင်ၼႆႉ ငဝ်ႈငႃႇမၼ်း ပၵ်းယူႇႁိမ်းၼႃႈဝတ်ႉၸဵင်းၸၼ် ႁိမ်းၽၵ်းတူပႃႇလႅင် ၽၵ်းတူၵဝ်ႇၵႄႇ ဢၼ်တိုၵ်ႉႁၵ်ႉသႃဢဝ်ၵုင်ႇမုၼ်မႃး ပၢၼ်သိုပ်ႇပၢၼ်။ သမ်ႉမီးႁိမ်းၶုမ်ၵုတ်ႉၸဝ်ႈၾႃႉလူင်လၢႆၸဝ်ႈ ဢၼ်ၶႅၼ်ႈဝႆႉ သေတၢၼ်းဢွၼ်ႇလႄႈ သေတၢၼ်းလူင်။ ၶေႃႈႁွင်ႉသေတၢၼ်း ဢၼ်ဝႃႈၼႆႉ လုၵ်ႉမႃးတီႈၵႂၢမ်းမၢၼ်ႈ ပွင်ႇဝႃႈထႅဝ်ၵၢတ်ႇ ၵွပ်ႈမီးၸၢဝ်းမၢၼ်ႈၼွင်လႄႈ ၸၢဝ်းပဢူဝ်း မႃးၶွၼ်ႈယူႇဝႆႉပွတ်းၼၼ်ႉၼမ်ၼႆ ၽူႈတႅမ်ႈလိၵ်ႈမႁႃႇမုင်ႉမိူင်းၸႄႈ ယၢမ်ႈတႅမ်ႈဝႆႉၼင်ႇၼႆ။ ၼင်ႇႁိုဝ်ၾိင်ႈထုင်းႁိတ်ႈႁွႆး ၼႂ်းဝဵင်းၵဵင်းတုင် ပေႃးတေဢမ်ႇႁၢႆၼၼ်ႉ ဝၼ်းထီႉ 10 လိူၼ်ထူၼ်ႈ 3 ပီ 2026 ၼႆႉ ၵူၼ်းမိူင်းၵဵင်းတုင် ၸင်ႇႁူမ်ႈၵၼ်ၸတ်းဝၼ်းၵၢတ်ႇၵဝ်ႇ ႁိုဝ်ဢမ်ႇၼၼ် ၵၢတ်ႇၸဝ်ႈၾႃႉ ဢၼ်ၶွပ်ႈတဵမ် 639 ပီ။ ၼႂ်းၶၢဝ်းတၢင်း 4-5 ပီၼႆႉ ပီၼႆႉၵိုၼ်းၶွၼ်ႈ ၵူၼ်းသိုဝ်ႉၵူၼ်းၶၢႆၼမ်။ ဝၼ်းထီႉ 9 ၼၼ်ႉ ၵူၼ်းၵႃႉၵူၼ်းၶၢႆ ၼႂ်းပိုၼ်ႉတီႈ ဢွၼ်ၵၼ်ႁၢင်ႈႁႅၼ်း တီႈဝႆႉတီႈဝၢင်း သုမ်ႉသွင်းတႃႇဝၢင်းၶၢႆ ၵုၼ်ႇၵူႈသႅၼ်းသႅၼ်း ပႃးၸဵမ်တၢင်းၵိၼ်တၢင်းယႅမ်ႉ ၾိင်ႈၵဵင်းတုင်။ ၶပ်ႉမၢႆၼႂ်းဝၼ်းၵၢတ်ႇၵဝ်ႇ ဢၼ်လၢၵ်ႇလၢႆးၼႂ်းပီၼႆႉတႄႉၵေႃႈ လဵပ်ႈၶူဝ်းလူႇၶူဝ်းတၢၼ်း ၼႄၾိင်ႈၾွၼ်ႉၵႃႈ မွၵ်ႇတိၼ်မွၵ်ႇမိုဝ်း ၸိူဝ်းၼႆႉလႄႈသင် ႁွင်ႉၵႂၢမ်းလူင် ဢၼ်ၵိုၵ်းၸၢဝ်းတႆးၵဵင်းတုင် ဢၼ်ႁွင်ႉဝႃႈ သေႃးၼႆႉ ၸိူဝ်းၼႆႉၼႆ ၼုမ်ႇၸၢႆးၵူၼ်းၵဵင်းတုင် ၵေႃႉၼိုင်ႈ လၢတ်ႈၼင်ႇၼႆ။ ဢေႃႈ ထုၵ်ႇၸႃႉၼႆႉ ဢၼ်ႁႄႇၶူဝ်းတၢၼ်းၶႃႈ။ ဢေႃႈ ၵူႈပီၼႆႉ ဢၼ်ႁႄႇၶူဝ်းတၢၼ်းၼႆႉ မီးၼႆႉ ပီၼႆႉ ဢၼ်ႁႄႇၶူဝ်းတၢၼ်း တေမီးၼႆႉ ဢၼ်ၵႃႈၵေႃႈမီးမႃးၶႃႈ၊ ဢၼ်ႁွင်ႉသေႃးၵေႃႈမီးၶႃႈ။ ဢေႃႈ ၵူႈပွၵ်ႈၼႆႉ သေႃးမီးၶႃႈ၊ ပွၵ်ႈၼႆႉ သေႃးၵေႃႈမီးၸွမ်း၊ ၵူႈပီၼႆႉ ၸိူင်ႉၼႆမီးၶႃႈ၊ ပီၼႆႉၵႄႈလိူဝ်။ တႄႇဢဝ်ၸဵမ်မိူဝ်ႈၵၢင်ၼႂ်ၸဝ်ႉ 6 မူင်းၸိူဝ်းၼႆႉ ၵူၼ်းပိုၼ်ႉတီႈ ဢွၼ်ၵၼ်ၵႂႃႇလူႇၵႂႃႇဝႆႈ ၶုမ်ၵုတ်ႉၸဝ်ႈၾႃႉ တိူင်ႇၵၢဝ်ႇယွၼ်းသူး ႁႂ်ႈဝၢၼ်ႈမိူင်းၵတ်းယဵၼ်ၶိုၼ်ႈယႂ်ႇ ႁႂ်ႈၵၢၼ်ႁႃၵိၼ်လဵင်ႉတွင်ႉလူမ်ၸႂ် ၸဵမ်ၸိူဝ်းၼႆႉၼႆ ၵူၼ်းပိုၼ်ႉတီႈလၢတ်ႈ။ ၼႂ်းပၢင်ၵၢတ်ႇၵဝ်ႇပီၼႆႉ လွင်ႈလၢၵ်ႇလၢႆးထႅင်ႈဢၼ်ၼိုင်ႈၵေႃႈ မီးၸဝ်ႈတဵတ်ႇ ဢၼ်ပဵၼ်လၢၼ်ၸဝ်ႈၾႃႉလူင် ၸဝ်ႈၵွၼ်းၵႅဝ်ႈ ဢိၼ်းထလႅင်း လႄႈ ၸဝ်ႈသူဝ်းရိၼ်း ဢၼ်ပဵၼ်လၢၼ်ၸဝ်ႈၾႃႉ ၸဝ်ႈၼၢင်းတိပ်ႉထီးလႃး ၸဝ်ႈၽူႈၽွင်းငမ်းမိူင်းၵဵင်းတုင် ၶဝ်ၸဝ်ႈၵေႃႈ မႃးၶဝ်ႈႁူမ်ႈ။ ၸဝ်ႈတဵတ်ႇ လႄႈ ၸဝ်ႈသူဝ်းရိၼ်း ၶဝ်တင်းသွင်ၸဝ်ႈၼႆႉ ဢႃႇယု 70 ပီပၢႆယဝ်ႉ။ ၽူႈပွင်ၵၢၼ်ပၢင်ၵၢတ်ႇၵဝ်ႇ လၢတ်ႈၼႄၼင်ႇၼႆ။ ၽွၼ်းလီဢၼ်လႆႈတီႈၾိင်ႈပွႆးၶဝ်ႈၵၢတ်ႇၵဝ်ႇ တီႈမိူင်းၵဵင်းတုင်ၼႆႉ မီးဝႃႈ ၼိုင်ႈ ႁဵတ်းႁႂ်ႈၵူၼ်းလုၼ်ႈလင် ၶဝ်လႆႈႁူႉၸွမ်း ၾိင်ႈထုင်းမိူဝ်ႈၵွၼ်ႇလႄႈ မီးၸႂ်သိုပ်ႇပႂ်ႉပႃး ၽႄႈတိူၼ်းလႄႈ ႁႄႉၵင်ႈပႅင်းမႅတ်ႇဝႆႉ ၾိင်ႈထုင်းၵဝ်ႇ။ သွင် ႁဵတ်းႁႂ်ႈၵူၼ်းလုၼ်ႈလင်ၶဝ် ၵိူတ်ႇမီးၸႂ်သတ်ႉထႃး ၼိူဝ်ၶုၼ်မိူင်းတူဝ်ၵဝ်ႇသေ မီးၸႂ်ၶႂ်ႈလဵပ်ႈႁဵၼ်း ပိုၼ်းဝၢၼ်ႈပိုၼ်းမိူင်း ၼမ်တိူဝ်းမႃး။ သၢမ် ၵွပ်ႈၼႂ်းပိုၼ်းတႅမ်ႈဝႆႉဝႃႈ ပဵၼ်ဢွင်ႈတီႈၸႆးယၽုမ်း ဢၼ်ႁွင်ႉဝႃႈ တီႈလိၼ်ဢွင်ႇမၢၼ် ႁိုဝ်ၼၼ် ဢွင်ႇမီႇၼႆလႄႈ ႁဵတ်းႁႂ်ႈၵူၼ်းလုၼ်ႈလင်ၶဝ် ၵိူတ်ႇမီးႁႅင်းၸႂ်သေ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းတူဝ်ၵဝ်ႇမႃး။ ၸိူဝ်းၼႆႉပဵၼ်ၽွၼ်းလီ ဢၼ်လႆႈမႃးတီႈၾိင်ႈၶဝ်ႈၵၢတ်ႇၵဝ်ႇၼႆႉ တင်းပိုၵ်းၼႆၼၼ်ႉယူႇ။ ဢိင်ၼိူဝ်လွင်ႈၼႆႉသေ ၼၢင်းယိင်းၵူၼ်းၵဵင်းတုင် ၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ မၼ်းပဵၼ်ယူဝ်းယႃႇဝႆႉယဝ်ႉၼႃႇၼေႃႈ။ ပိူၼ်ႈၵေႃႈၵႂႃႇ ပေႃးဝႃႈဝၼ်းထီႉ 10 ပႆၸဝ်ႉၼႆႉ ပိူၼ်ႈဢွၼ်ၵၼ်ၵႂႃႇတၢင်ႇဝၢတ်ႇတၢင်ႇသွမ်း တိူင်ႇထိုင်ၸဝ်ႈ ဢၼ်တီႈလွၼ်ႉၵႂႃႇၸိူဝ်းၼၼ်ႉၼၼ်ႉၼႃႇ။ မၼ်းၵေႃႈ ၵွပ်ႈဝႃႈ ပိူၼ်ႈၵႂႃႇတိူင်ႇဢၼ်လႂ် ႁႂ်ႈၶုမ်းၶွင်ဝၢၼ်ႈမိူင်းႁေ ႁႂ်ႈလႆႈၵတ်းယဵၼ်ပဵၼ်သုၵ်းႁေ ၸိူင်ႉၼႆ ၵူၼ်းထဝ်ႈၶဝ် ပိူၼ်ႈႁဵတ်းၵေႃႈ ႁဵတ်းၸွမ်းၵၼ်ၼႃႇၼေႃႈ။ ၼႂ်းပိုၼ်းတႄႉ မီးဝႆႉဝႃႈ ၵၢတ်ႇလုၵ်ႈၼႆႉ မီးမႃးၸဵမ်မိူဝ်ႈပၢၼ်ၸဝ်ႈၸဵတ်းပၼ်းၽၵ်းတူ ႁိုဝ်ဢမ်ႇၼၼ် ၸဝ်ႈသႅင်တေႃႇ ဢၼ်ၵိၼ်မိူင်းမိူဝ်ႈပီ 1350 ထိုင် 1377 ပဵၼ်ၶုၼ်ၶိူဝ်းႁိူၼ်းႁေႃၶမ်းၵဵင်းတုင် ဢၼ်ႁွင်ႉၵၼ်ဝႃႈ ၶိူဝ်းႁိူၼ်းမၢင်းရၢႆး ၵေႃႉထူၼ်ႈႁူၵ်း။ ဢွင်ႈတီႈၵၢတ်ႇၵဝ်ႇၼႆႉ ယၢမ်ႈပဵၼ်ဢွင်ႈတီႈတပ်ႉသိုၵ်းၸၢဝ်းယူၼ်း ဢၼ်ၸၢင်ႈလၢတ်ႈဝႃႈ ပဵၼ်ပူႇမွၼ်ႇတႆးၶိုၼ် ၵူၼ်းပိုၼ်ႉတီႈၵဵင်းတုင် ယၢမ်းလဵဝ်ၸိူဝ်းၼႆႉ ပဵၼ်ဢွင်ႈတီႈဢၼ်ၶဝ်ဢွင်ႇပေႉသိုၵ်းသေ မႃးပၵ်းယူႇဝႆႉ။ ၸွမ်းၼင်ႇၵႂၢမ်းၵူၼ်းပိုၼ်ႉတီႈလၢတ်ႈတႄႉ ပဵၼ်ဢွင်ႈတီႈၸယၽူႇမိ မီးတီႈပွင်ႇဝႃႈ တီႈပေႉသိုၵ်း။ ၵူၼ်းပၢၼ်မႂ်ႇၼႆႉတႄႉ ဢွၼ်ၵၼ်သူင်ႁွင်ႉၸွမ်းမၢၼ်ႈဝႃႈ ဢွင်ႇမျေႇ။ ဢွင်ႈတီႈလိၼ်ဢွင်ႇမၢၼ်ၼႆႉ တင်ႈဢဝ်ပၢၼ်ၸဝ်ႈၸဵတ်းပၼ်းၽၵ်းတူမႃးၵူႈပၢၼ်ပၢၼ်။ မိူဝ်ႈသိုၵ်းႁၢၼ်ၶဝ်တေဢွၵ်ႇၼႃႈသိုၵ်းၸိုင် လႆႈဢွၼ်ၵၼ်မႃးယင်ႉၼွၼ်းတီႈၼႆႈ သွင်သၢမ်ၶိုၼ်းယဝ်ႉ ၸင်ႇသိုပ်ႇဢွၵ်ႇၵႂႃႇၼႃႈသိုၵ်း ဝႃႈၼႆဝႆႉ။ လၢႆးၵၢၼ်တၢင်ႇပၼ်ၸၼ်ႉၵၢၼ်ၶိုၼ်ႈယွတ်ႈ ရႅင်ႉ တီႈၶုၼ်ၼၢႆး ဢမၢတ်ႈ ၶုၼ်သိုၵ်း ၶုၼ်ႁၢၼ်ၶဝ်ၵေႃႈ မႃးၸတ်းႁဵတ်းတီႈလိၼ်မျႃႉၸယၽုမ်းၼႆႉ ၼင်ႇၵၼ်ၼႆယူႇ။ ၸွမ်းၼင်ႇမႁႃႇမုင်ႉမိူင်းၸႄႈ ယၢမ်ႈတႅမ်ႈဝႆႉတႄႉ ၼႂ်းပီၶရိတ်ႉ 1387 ၼၼ်ႉ မီးပွၵ်ႈၼိုင်ႈ ၸဝ်ႈႁေႃၶမ်း ႁိုဝ်ဢမ်ႇၼၼ် ၸဝ်ႈသႅင်တေႃႇ လူဝ်ႇဢွၵ်ႇတၢင်းၵႂႃႇမိူင်းၸဵင်းသႅၼ် ၼႂ်းမိူင်းထႆးပွတ်းၼိူဝ်မိူဝ်ႈလဵဝ်လႄႈ လႆႈဢွၼ်ဢဝ်ဢမၢတ်ႈတင်းလၢႆ မႃးလိုဝ်ႈသဝ်းဢဝ်မင်ႇၵလႃႇ တီႈၸယၽုမ်း တီႈဢွင်ႇမျေႇ ဢၼ်ပဵၼ်ၵၢတ်ႇဝၢၼ်ႈၵၢတ်ႇမိူင်းတီႈၼႆႈ တႃႇ 3 ဝၼ်း 3 ၶိုၼ်း ၸွမ်းၼင်ႇၾိင်ႈထုင်းမီး ႁဵတ်းတၢင်းပွႆးလၢမ်းမူၼ်ႈသိူဝ်းထႅင်ႈၼႆယူႇ။ ဢွင်ႈတီႈၼႆႈ ယၢမ်ႈပဵၼ်တီႈဢၼ်ၸဝ်ႈၸိၵ်းၸွမ်ၼႂ်းတႆးၽွင်းၼၼ်ႉ မႃးၶိုၼ်ႈၸၼ်ႉၶိုၼ်ႈထၢၼ်ႈပၼ်ၵၼ်လႄႈသင် ၸႅၵ်ႇမႅင်ႇၼႃႈတီႈပုၼ်ႈၽွၼ်းၵၼ် တႃႇပၼ်ႇၵၢၼ်ၽွင်းငမ်းဝၢၼ်ႈဢိူင်ႇမိူင်းလႂ်မိူင်းၼၼ်ႉၼႆၸိူဝ်းၼႆႉ။ ၸွမ်းၼင်ႇၵူၼ်းပိုၼ်ႉတီႈၵႆႉတူၵ်းသမ်ႉလၢတ်ႈၵၼ်တႄႉ မိူဝ်ႈပၢၼ်ၶုၼ်ႁေႃၶမ်း ဢၼ်ႁူႉၵၼ်ဝႃႈ ၸဝ်ႈၸဵတ်းပၼ်းၽၵ်းတူၼၼ်ႉ လိုမ်းယုၵ်ႉၸၼ်ႉလႄႈ ပၼ်ပုၼ်ႈၽွၼ်းဢမၢတ်ႈၵေႃႉၼိုင်ႈလႄႈ မီးလွင်ႈဢမ်ႇႁၢၼ်ႉၸႂ်ၼိူဝ်ၵၼ်။ ဢမၢတ်ႈၵေႃႉၼၼ်ႉ ၸိုဝ်ႈႁွင်ႉဝႃႈ လၢဝ်းယွမ်။ ဢမၢတ်ႈလၢဝ်းယွမ်ၼႆႉ ယိၼ်းၸႂ်လႄႈ ၶေႃးၶူမ်ၼႃႇသေ ၸင်ႇဢဝ်မိတ်ႈတႅင်းပၼ်ၸဝ်ႈႁေႃၶမ်း ၼွၼ်းၽေးၵႂႃႇၼႂ်းၵၢင်ၵၢတ်ႇၼႆႉ။ ဝၢႆးၼၼ်ႉ ဢမၢတ်ႈလႄႈလုၵ်ႈၼွင်ႉ ပွင်ပၢႆတင်းၼမ် ဢွၼ်ၵၼ်တီႉၺွပ်းဢမၢတ်ႈလၢဝ်းယွမ်ၼၼ်ႉသေ ပၼ်တၢင်းၽိတ်းၶႃႈႁႅမ်တၢႆပႅတ်ႈတီႈၼၼ်ႈၵမ်းလဵဝ်ၼႆယူႇ။ ၶၢပ်ႈတူဝ်ၶုၼ်ႁေႃၶမ်းလႄႈ ဢမၢတ်ႈလၢဝ်းယွမ်ၼၼ်ႉ ဢဝ်ၾင်ၵိုၵ်းဝႆႉၵၢတ်ႇၵဝ်ႇၼၼ်ႉလႄႈ ႁိုင်ႁီးမႃး ၵူၼ်းလုၼ်ႈလင် ဢဝ်ပဵၼ်တီႈၼပ်ႉယမ်ဝႆႈသႃ ၼင်ႇႁေႃၸဝ်ႈဝၢၼ်ႈၸဝ်ႈမိူင်း ၵမ်ႈၼမ်ယုမ်ႇယမ်ဝႃႈ တႃႇႁႄႉၵင်ႈၽေးၶဵၼ်ၵူႈပိူင်။ ဝၼ်းၶဝ်ႈၵၢတ်ႇၵဝ်ႇၼႆႉ လိူၵ်ႈဝၼ်းၵၢတ်ႇၵဝ်ႇၵဵင်းတုင် မႅၼ်ႈၼႂ်းလိူၼ် 4 လွင်ႈတႆးတႂ်ႈၵူႈပီ တေမႅၼ်ႈလိူၼ် 5 လွင်ႈတႆးၶိုၼ်ၵူႈပီ ယဝ်ႉၵေႃႈ လိူၵ်ႈၸတ်းဝၼ်းၵဵၵ်ႇ မိူၼ်ၼင်ႇဝၼ်းထီႉ 1 3 5 7 ၸိူဝ်းၼႆႉတႄႇၵႂႃႇ ဢမ်ႇလိူၵ်ႈဝၼ်းၵူႈ မိူၼ်ၼင်ႇ 2 4 6 8 ၶိုၼ်ႈၵႂႃႇၸိူဝ်းၼႆႉ ဢမ်ႇဢဝ်။ ၵႃႈပၢၼ်မိူဝ်ႈလဵဝ်တႄႉ ၸၢင်ႈမီးလွင်ႈလႅၵ်ႈလၢႆႈ။ လွင်ႈဢၼ်ဝႃႈ လိူၵ်ႈႁဵတ်းၵၢတ်ႇဝၼ်းၵဵၵ်ႇၼၼ်ႉ ဢၼ်ၸၢင်ႈပဵၼ်လႆႈတီႈသုတ်းၵေႃႈ ယွၼ်ႉယၢမ်ႈမီးပိုၼ်းၶုၼ်လႄႈ ၶႃႈတၢႆၵူႈၵၼ်ဢွင်ႈတီႈၼႆႈလႄႈ ဢမ်ႇလိူၵ်ႈဝၼ်းၵူႈၼႆ တၢင်းႁၼ်ထိုင်မႁႃႇမုင်ႉမိူင်းၸႄႈတႄႉ လၢတ်ႈဝႆႉၼင်ႇၼႆ။ ပွႆးၶဝ်ႈၵၢတ်ႇၵဝ်ႇၼႆႉ လႆႈတၢင်ႇၽိူၼ်ၶူးႁေႃသိူဝ်မိူင်း ႁိုဝ်ဢမ်ႇၼၼ် ႁေႃတေႇဝလႃး ဢၼ်မီးၼိူဝ်ႉပႃမၢၵ်ႇမႆႉ ႁူဝ်မၼ်းလႄႈ တင်းလဝ်ႈၶဝ်ႈၼမ်ႉ ပႅတ်ႇၽိူၼ်ထိုင် 12 ၽိူၼ် လႆႈႁူႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပၢင်တိုၵ်းသိုၵ်းသွင်ၸုမ်းယိုဝ်းၵၼ်တႄႉ ဢမ်ႇယၢပ်ႇဢမ်ႇငၢႆႈ။ ၵူၺ်းၵႃႈ မၢၵ်ႇဢၼ်ဢမ်ႇတႅၵ်ႇသေၵိုတ်းဝႆႉၼၼ်ႉ သင်ၸိူဝ်ႉၵူၼ်းမိူင်းမႃးတိူဝ်ႉၺႃးမႅၼ်ႈၼႆၸိုင် ႁႅင်းတႅၵ်ႇမၼ်းၼႆႉ ႁႅင်းလိူဝ်မၢၵ်ႇမႅင်းၾင်လိၼ်လူးၵွၼ်ႇၶႃႈဢေႃႈ။ မၢၵ်ႇၵိုတ်းၶၢင်ႉဝႆႉၽွင်းပၢင်တိုၵ်းဢၼ်ဝႃႈၼႆႉ ၵႆႉလႄႇႁႃမီးၸွမ်းပိုၼ်ႉတီႈပၢင်တိုၵ်းၵဝ်ႇ တီႈဢၼ်ၺႃးၶိူင်ႈမိၼ်သိုၵ်းမႃးယိုဝ်းမႃးပွႆႇတူၵ်းဝႆႉၼၼ်ႉၶႃႈဢေႃႈ။ မိူၼ်ၼင်ႇဝၢၼ်ႈႁၢမ်း ဢွင်ႈတီႈၵဵပ်းမၢၵ်ႇမိုဝ်ႉၸိုၼ်းယၢမ်း တီႈဢၼ်ၽိုၵ်းၸၢမ်းပိုတ်းယိုဝ်းမၢၵ်ႇၶိူင်ႈၵွင်ႈၵၢင်ႇ တီႈဢၼ်ၸုမ်းယိပ်းၵွင်ႈၵၢင်ႇၶဝ်တူင်ႉၼိုင်ၵႂႃႇမႃး တီႈတပ်ႉပၢင်သဝ်းၵဝ်ႇၸိူဝ်းၼႆႉၵေႃႈၸၢင်ႈမီး။ မၢၵ်ႇပွမ်း မၢၵ်ႇမေႃႇထႃႇ မၢၵ်ႇၵွင်ႈလူင် ဢၼ်ၸႂ်ႉယဝ်ႉဢမ်ႇတႅၵ်ႇသေၵိုတ်းဝႆႉၼၼ်ႉ ၵႂႃႇတိူဝ်ႉၺႃးဢိတ်းၼိုင်ႈၵူၺ်းၵေႃႈ ၸၢင်ႈတႅၵ်ႇငၢႆႈ။ မၢၵ်ႇမိုဝ်ႉၸိုၼ်းယၢမ်း ဢၼ်မီးၽေးၸိူဝ်းလၢတ်ႈမႃးၸိူဝ်းၼၼ်ႉၼႆႉ တေမီးသီၶွၼ်ႇ သီမူၼ်ႇ သီၶဵဝ် သီလႅင်ၶွၼ်ႇ ၸိူဝ်းၼႆႉၵူၺ်းဢမ်ႇၵႃး မၢင်လုၵ်ႈၼႆႉ သီမၼ်းပေႃးလူၼ်ႇယဝ်ႉသေ သမ်ႉပေႃးႁေႃယဝ်ႉၶႃႈဢေႃႈ။ မၢၵ်ႇမိုဝ်ႉၸိုၼ်းယၢမ်းၼႆႉ ၶမ်ဝႆႉတႂ်ႈလိၼ် ၼိူဝ်လိၼ်ဝႆႉ ပီဢဝ်ၶၢဝ်းႁိုင်သေတႃႉၵေႃႈ ၸၢင်ႈတႅၵ်ႇလႆႈယူႇလႄႈ ပေႃးႁူႉမၼ်းပဵၼ်မၢၵ်ႇမိုဝ်ႉၸိုၼ်းယၢမ်းယူႇတႄႉၼႆၸိုင် ယႃႇပေၵႂႃႇၸမ် ယႃႇပေၵႂႃႇတိူဝ်ႉၵႂႃႇတွႆႇ ယႃႇၶၢႆႉတီႈ ယႃႇဢဝ်သင်သင်ထိုမ်ႈသႂ်ႇ ယႃႇဢဝ်ၵိူဝ်ၵႂႃႇဢွႆၵႂႃႇမူၵ်းဝႆႉ ယႃႇဢဝ်ၼမ်ႉၵႂႃႇႁၢတ်ႇသႂ်ႇလႃးလႃး။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ SSPP တင်းသိုၵ်းမၢၼ်ႈ ယိုဝ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး။ ႁႅင်းထၢတ်ႈဢၼ်ဢွၵ်ႇတီႈမိူင်းမၢၼ်ႈၼႆႉ ၵူၼ်းမိူင်းလႆႈၸႂ်ႉတိုဝ်းၼႂ်းသီႇပုၼ်ႈလႂ်ၼိုင်ႈပုၼ်ႈၵူၺ်း။ မိူင်းထႆးမၵ်းမၼ်ႈ ႁႂ်ႈၽူႈႁပ်ႉၵၢၼ်လူင်ပွင်ၸိုင်ႈ ယူႇႁိူၼ်းႁဵတ်းၵၢၼ် တႃႇလူတ်းၸႂ်ႉၼမ်ႉမၼ်းၸၢၵ်ႈ။ ပၢင်တိုၵ်းဢမေႇရိၵၢၼ်ႇ ဢိတ်ႇသရေး တင်းဢီႇရၢၼ်းၼၼ်ႉ သွင်ၾၢႆႇသဵင်ႈၵႃႈၸႂ်ႉၸၢႆႇၼမ်ႁႅင်း။ သိုၵ်းမၢၼ်ႈတီႉၺွပ်းၵူၼ်းဝၢၼ်ႈ 300 ပၢႆ သိုၵ်းၵဵတ်ႇၶႄၵူၼ်းမိူင်းၶဝ်ႈၸွႆႈ ပူၼ်ႉလွတ်ႈဢွၵ်ႇမႃးၶိုၼ်းမူတ်း။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။